မႂ်ႇသုင်ၶႃႈ ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၶႃႈႁဝ်း ၼႂ်းဝၼ်းထီႉ 3 လိူၼ်ထီႉ 9 2025 ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၶၢဝ်ႇ ႁႅင်းၵၢၼ်မၢၼ်ႈၵေႃႈ ၼိုင်ႈ လၵ်ႉလူတ်ႉၶိူင်ႈယဝ်ႉ ယႃႉတိုၵ်းငိုၼ်း ATM သၢမ်လုၵ်ႈ။ ပူၼ်ႉမႃး မိူဝ်ႈဝၼ်းထီႉ 2 9 လိူၼ် 2025 တီႈဝဵင်းၶျႃႉၶျိင်းသဝ်း ၸႄႈတွၼ်ႈၶျႃႉၶျိင်းသဝ်း မိူင်းထႆးၼၼ်ႉ မီးႁႅင်းၵၢၼ်မၢၼ်ႈၵေႃႉၼိုင်ႈ လၵ်ႉဢဝ်လူတ်ႉၶိူင်ႈပိူၼ်ႈၶီႇၵႂႃႇသေ ပၢႆႈဢမ်ႇၵႃး ယႃႉတိုၵ်းငိုၼ်း ATM သၢမ်လုၵ်ႈသေ ဢၢင်ႈတေလၵ်ႉငိုၼ်းထႅင်ႈလႄႈ ၺႃးၸဝ်ႈၼႃႈတီႈၶဝ် တီႉၺွပ်းပႅတ်ႈ ဝႃႈၼႆၶႃႈဢေႃႈ။ ၶၢဝ်ႇထႆး ၶၢဝ်ႇသူတ်း တႅမ်ႈမႃးၵႂႃႇဝႃႈ မိူဝ်ႈဝၼ်းထီႉ 2 9 လိူၼ် 2025 ၼႆႉ ၸဝ်ႈၼႃႈတီႈပလိၵ်ႈႁၢၼ် ၼႂ်းဝဵင်းၶျႃႉၶျိင်းသဝ်းၶဝ် ႁဵတ်းပၢင်သပ်းလႅင်းၶၢဝ်ႇ လွင်ႈလႆႈတီႉၺွပ်းၵူၼ်းႁၢႆလႄႈ ၼႂ်းပိုၼ်ႉတီႈ ၵႅမ်ၽူႈၵွၼ်း ႁူင်းပလိၵ်ႈႁၢၼ် ၶျႃႉၶျိင်းသဝ်း မွၵ်ႇလၢတ်ႈဝႃႈ တီႉၺွပ်းလႆႈ ႁႅင်းၵၢၼ်မၢၼ်ႈၵေႃႉၼိုင်ႈ ၸိုဝ်ႈႁွင်ႉဝႃႈ တႄးမွင်ႇ ဢႃႇယု 30 ပၢႆ ဢၼ်မီးတၢင်းၽိတ်း လၵ်ႉဢဝ်လူတ်ႉၶိူင်ႈပိူၼ်ႈသေ ၵႂႃႇယႃႉ ၽွၵ်ႈတိုၵ်းငိုၼ်း တီႈၼႃႈၵၢတ်ႇသုဝိၼ်းထဝူင်း ဝဵင်းၶျႃႉၶျိင်းသဝ်း တီႈလႆႈမႃးၸႂ်ႉ မိူဝ်ႈဝၼ်းထီႉ 1 9 လိူၼ် 2025 ယၢမ်းဝၢႆးဝၼ်း 2 မူင်းၶိုင်ႈ တီႈႁွင်ႈထႅဝ် ၵူၼ်းႁဵတ်းၵၢၼ်တီႈၼိုင်ႈ ၼႂ်းပွၵ်ႉႁွင်ႈၾူၼ်း။ ၸဝ်ႈၼႃႈတီႈသိုပ်ႇလၢတ်ႈဝႃႈ မိူဝ်ႈၼႃႈၼၼ်ႉ မၼ်းၸၢႆးယၢမ်ႈႁဵတ်းၵၢၼ် တီႈႁူင်းၸၢၵ်ႈႁူင်းၵၢၼ် တီႈဝဵင်းသမုတ်ႉသႃၶွၼ်း။ ဝၢႆးၼၼ်ႉယဝ်ႉ ၶႂ်ႈမႃးယူႇၸွမ်းမႄႈၼၢင်းမၼ်း တီႈပွၵ်ႉသၢႆမၢႆ ဝဵင်းၵုင်းထဵပ်ႈ။ မၼ်းၸၢႆးၼၼ်ႉ ပဵၼ်ၵူၼ်းၸပ်းၸွႆးယိၼ်းလဝ်ႈၼႃႇလႄႈ မႄႈၼၢင်းမၼ်း ၸုပ်ႈဢွၵ်ႇပႅတ်ႈ ဝႃႈၼႆၶႃႈဢေႃႈ။ မၼ်းၸၢႆးၵေႃႈ ဢွၵ်ႇမႃးတၢင်းၼွၵ်ႈသေ သပ်းႁၼ်လူတ်ႉၶိူင်ႈပိူၼ်ႈလမ်းၼိုင်ႈ ၵွင်ႉတၢင်းၵၢၵ်ႇသေႃးသေ ၵိုတ်းဝႆႉႁိမ်းတၢင်းလႄႈ လၵ်ႉဢဝ်ၶီႇၵႂႃႇ လုၵ်ႉၵုင်းထဵပ်ႈသေ ၶီႇမႃးထိုင်ၶျႃႉၶျိင်းသဝ်း။ မိူဝ်ႈမႃးထိုင်ဝဵင်းၼၼ်ႉ မၼ်းၸၢႆး ဢၢင်ႈယႃႉၽွၵ်ႈတိုၵ်း ATM သေ ဢၢင်ႈလၵ်ႉဢဝ်ငိုၼ်းၼႂ်းၼၼ်ႉ ယႃႉၽွၵ်ႈ တင်းသၢမ်လုၵ်ႈသေတႃႉ ဢမ်ႇၸၢင်ႈဢဝ်ငိုၼ်းဢွၵ်ႇလႄႈ မႃးၼွၼ်းႁဵတ်းၶႅၵ်ႇတႄႉၵေႃႈမၼ်း ဢၼ်မီးႁိမ်းၵၢတ်ႇၼၼ်ႉ ဝႃႈၼႆၶႃႈဢေႃႈ။ ၸဝ်ႈၶွင်လူတ်ႉၶိူင်ႈ ၵႂႃႇတိူင်ႇလၢတ်ႈဝႆႉ တီႈႁူင်းပလိၵ်ႈႁၢၼ်ဝႃႈ လူတ်ႉၶိူင်ႈ ၺႃးပိူၼ်ႈလၵ်ႉၼႆလႄႈ ၸဝ်ႈၼႃႈတီႈၶဝ် ၸင်ႇၽုၺ်ႇ တူင်ႇၵွင်ႈဝူင်းၸွၼ်းသေ CC ၶႅမ်ႇမရႃႇသေ လမ်းၸွမ်းလင်မၼ်းၸၢႆး သမ်ႉပၢႆလႆႈႁၼ် လၵ်ႉယႃႉ ၽွၵ်ႈတိုၵ်း ATM လႄႈ လႆႈၵႂႃႇတီႉၺွပ်းမၼ်းၸၢႆး။ မၼ်းၸၢႆးတႄႉလၢတ်ႈဝႃႈ ၽိတ်းၸႂ်ဢၼ်ၺႃးမေးမၼ်းလိုပ်ႈဢွၵ်ႇလႄႈ လႆႈႁဵတ်းၶိတ်း ႁဵတ်းပၢႆၵႂႃႇ ဝႃႈၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်တႄႉ တေဢဝ်တၢင်းၽိတ်းၵႂႃႇၸွမ်းလူၺ်ႈမၢႆမီႈ လၵ်ႉၶူဝ်းၶွင်လႄႈ ၶတ်းၸႂ်ဢၢင်ႈဢၢၼ်းတေလၵ်ႉဢဝ်ငိုၼ်း ၵူၼ်းတင်းၼမ် လၵ်ႉၶွင်ယၢမ်းၶမ်ႈၶိုၼ်း ၸဵမ်ၸိူဝ်းၼႆႉ ဝႃႈၼႆၶႃႈဢေႃႈ။ တီႈပၢင်သပ်းလႅင်းၶၢဝ်ႇၼၼ်ႉ ၸဝ်ႈၼႃႈတီႈယင်းသိုပ်ႇလၢတ်ႈထႅင်ႈဝႃႈ တီႉၺွပ်းလႆႈပႃးတင်းၵူၼ်းထႆးၵေႃႉၼိုင်ႈ ဢၼ်ၵႆႉလႆႈလၵ်ႉၶူဝ်းၶွင်ပိူၼ်ႈ ယၢမ်းၵၢင်ၶမ်ႈၵၢင်ၶိုၼ်းလိုၵ်ႉ ဝႃႈၼႆၶႃႈ။ မၼ်းၸၢႆး လၵ်ႉၶဝ်ႈႁိူၼ်းပိူၼ်ႈသွင်လင်သေ ဢဝ်ငိုၼ်းၶမ်းပိူၼ်ႈၵႂႃႇ။ မိူဝ်ႈဢွၼ်တၢင်းၼႆႉၵေႃႈ ယၢမ်ႈလၵ်ႉၽွၵ်ႈႁိူၼ်းပိူၼ်ႈမႃးၵဝ်ႈပွၵ်ႈယဝ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ယူႇမိူင်းပိူၼ်ႈဝၢၼ်ႈပိူၼ်ႈၼႆႉၵေႃႈ ၽၢင်ႉၵိၼ်ၽၢင်ႉယူႇ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်း ၽူႈလႂ်မီးၼႆ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ၶႃႈတဵင်ၶျၢမ်းသႃႇ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။